ၵူဝ်ယင်။ မၢၼ်ႇၼၵႃးၸီႇ မၢၼ်ႇၼၵႃးၸီႇ။ လႄႈမႃး ၼၵႃးမူဝ်ႇလႄႈ။ ဢၼ်ၼႆႉၵေႃႈ ယွင်ႇပၼ်ပူဝ်ႉပုင်ႇၵေႃႈ မႂ်ႇသုင်။ မႂ်ႇသုင်ၶႃႈ ၵူႈၵေႃႉ။ လင်ၸၢၵ်ႇႁဝ်းၵႂႃႇလႄႇ လွႆၸၢင်ႉ ၵမ်းၼႆႉ ႁဝ်းတေမႃးလႄႇ ထမ်ႈၸၢင်ႉၼေႃႈ ၵမ်းၼႆႉၶႃႈ။ ဢၼ်ၼႆႉၵေႃႈ တေပဵၼ်ထမ်ႈၸၢင်ႉ တီႈႁူဝ်ပူင်းၼႆႉၶႃႈၼေႃႈ ၵူႈၵေႃႉ။ ၼႆႉတေပဵၼ်တၢင်းၼႃႈၼေႃႈ။ ၶဝ်တေၶၢႆၶွင်တူၺ်းၼႃႇ။ ဢၼ်ၼႆႉတၢင်းၶဝ်ႈ ဢူၺ်း တၢင်းၼႃႈထမ်ႈၵတ်းၼႃႇ တၢင်းၼိူဝ်။ လႆႈ တီႈၵႄႈလႅပ်ႈလႆႈဝႃႈ။ ဢေႃႈ ပဵၼ်မႃးၸုမ်းၼေႃႈ။ ဢေႃႈ ဢၼ်ၼႆႉၵေႃႈတေပဵၼ်လူႇၼႃႇၶႃႈၼေႃႈ။ ထွတ်ႇၵႅပ်ႉတိၼ်ၵေႃႈလႆႈယူႇၼႃႇ။ ၵေႃႈၶဝ်မႃးၼႆႉလႄႈ ၶႃႈၼႆႉလႄႈ ၵတ်းပႅတ်ႈၼၼ်ႉၼႆႉ။ ဢၼ်ၼႆႉတေပဵၼ်ထမ်ႈၸၢင်ႉၼေႃႈ။ ပူၼ်ႉမႃးႁူဝ်ပူင်းၼႆႉၵေႃႈ ယူႇၵၢင်ႁူဝ်ပူင်း ႁူဝ်ပူင်း။ ၼႂ်းတၢင်းၼႆႉၵေႃႈ တေလပ်းသိင်ႇဢိတ်း။ ႁႂ်ႈတိုဝ်းၶႅပ်းတိၼ်ၵေႃႈလႆႈ ဢမ်ႇတိုဝ်းၵေႃႈလႆႈၼေႃႈ။ တၢင်းၼႆႉၼႆႉ တေၵတ်းပႅတ်ႈၼႃႇၼႆႉၵေႃႈ ဢၼ်ၼႆႉၵေႃႈ တေပဵၼ်ၵႄႈၵၢင် ၵႄႈၵၢင် ဢိူဝ်ႈ လႄႈၵေႃႈ ဢၼ်တီႈႁဝ်းပူၼ်ႉမႃး မိူင်းပွၼ် ၸႃႉ မိူင်းပွၼ်ၼႃႇ ၵႄႈၵၢင်မိူင်းပွၼ်ၼႆႉၵေႃႈ ႁူဝ်ပူင်းၼေႃႈ ပူၼ်ႉမႃးႁူဝ်ပူင်းဢိတ်း မၼ်းမီးၾႆး မႃးၶႄႈ လၵ်းၶႄႈ ၼႆႉ တၢင်းၼိူဝ်ၵေႃႈထမ်ႈ ၼႃႇ ၶဝ်ႈမႃးတၢင်းၼႆႉတၵႃႈ ၸိူင်ႉၼႆၼႆႉ ၵပ်းယဵၼ်လီၼႃႇၼႃႇ။ တႄႇဝႃႈ ပေႃးပဵၼ်ၵူၼ်းတၢင်ႇမိူင်း ၶဝ်ႈမႃးလႆႈပၼ်ၵၢင်ၼႆၼေႃႈ ၵေႃႈ ပေႃးပဵၼ်ၵူၼ်းမၢၼ်ႈ ၵူၼ်းတႆး ၸိူဝ်းၼႆႉ လႆႈပၼ်ၵၢင် ၶဝ်ႈတၢင်းၼႆႉ ၵပ်းၼႃႇၼေႃႈ။ ပႆလူၶႅမ်ႉတႄႉၼႆႉ ၵႂၢင်ႈၼႃႇၼႃႇ ၵႂၢင်ႈမၼ်းၸႃႉလိုၵ်ႉဢႄႈ ၼႃႇ ႁႄႉ ပေႃးဝႃႈ ပႆၵႂႃႇသုတ်း မၼ်းတေမီးဢၼ်ၼၼ်ႉလႄႈ မၼ်းတေမီးၼမ်ႉဢွၵ်ႇဢႃႈ ၼမ်ႉဢွၵ်ႇႁႄႉၵေႃႈ တႄႇဝႃႈ မၼ်းၵေႃႈတေပဵၼ်ႁူး မိူၼ်ထမ်ႈၶဝ်ၵႂၢင်ႈၼႆႉၼႃႇ တႄႇဝႃႈ ၶဝ်ပိၵ်ႉဝႆႉ ၶဝ်ဢမ်ႇပၼ်ၶဝ်ႈ ၼႆႉ ၼႆႉ တၢင်းၼႆႉၵေႃႈ ၶဝ်တေႁဵတ်းပႆယဝ်ႉ။ ၸိူဝ်းၼႆႉၵေႃႈ တေပဵၼ်ၸဝ်ႈၽျႃး။ ဢေႃႈ ၼႆႉ ပႆယဝ်ႉၼေႃႈ။ ဢၼ်ၼႆႉၵေႃႈ တေပဵၼ်ထမ်ႈ ၼမ်ႉ ဢၼ်ၼႆႉၵေႃႈ တေပဵၼ်ထႅင်ႈၾႆး ပဵၼ်ၼမ်ႉၼႃႇ ၵႃႈၼႆႉၼႃႇ။ မႃး ပႆၵၼ်ၼႃႇ ယူႇတီႈတူၺ်းယင်း။ ဢၼ်ၼႆႉ ပိူၼ်ႈႁဵတ်းပႆယဝ်ႉ ပိူၼ်ႈႁဵတ်းပႆယဝ်ႉ။ ပႆၶိုၼ်ႈၵႂႃႇၵႃႈၼႆႈတၢင်းၼိုင်ႈ။ ပႆတၢင်းၼိုင်ႈ။ ဢၼ်ၼႆႉပဵၼ်ဝႃႈႁိုဝ် ဢိူဝ်ႈ ဢၼ်ၼႆႉ ၼမ်ႉတၢင်းၼိုင်ႈ ယွတ်ႇလူင်းမႃးၼႃႇ ၼမ်ႉတၢင်းၼိုင်ႈ ယွတ်ႇလူင်းမႃးၼေႃႈ ၵူႈၵေႃႉ။ ဢၼ်ၼႆႉၼႆႉ ပေႃးယၢမ်းပေႃးႁိုင် မၼ်းၵေႃႈ ၼမ်ႉလွႆ ဢေႈ ပျေႃႇၵႂႃႇပေႃးလႄႈ မၼ်းတေမီးႁိၼ် ယွႆႉယွႆႉ မိူၼ်ၼၼ်ၼႆႉ ယွႆႉယွႆႉႁႃႉ ၼမ်ႉတၢင်းၼိုင်ႈ တေတူၵ်းလူင်းမႃး တူၺ်း လၢတ်ႈဝႃႈမႃးလႄႈ မၼ်းတေယၢဝ်းၶဝ်ႈမႃးၼႆႉၼႃႇ ၵူႈၵေႃႉ။ ၼႆႉတူၺ်းလူး ၸိူဝ်းၼႆႉၵေႃႈ ႁမ်ႉပေႃးယၢမ်းမူတ်းၼႆႉ ၼမ်ႉဢွၵ်ႇတၢင်းၼိုင်ႈ။ ၶိုၼ်းၼႆႉ လူၵ်ႈယၢင်ႇၼႆႉ ဝႃႈလူၵ်ႈ လူၵ်ႈ ဢၢႆႈလူင် မႄႈလူင် ယႃႇလႄႈ တၢင်းၼႆႉၼႆႉ ၵႂၢင်ႈၼႃႇ။ ၼႆႉ ၵူၼ်းၵေႃႈၼမ်။ ၵေႃႈလူး ၸိူဝ်းၼႆႉ ပေႃးယမ်ႉမူတ်း ဢဝ်ၼမ်ႉယွတ်ႇ။ ဢူဝ်ႈ ၵႂၢင် ၵႃႈၼႆႈၼႆႉ ၵႂၢင်ၼႃႇ။ မီးၸဝ်ႈၽြႃးၼႆႉ လႃႈလူး မီးယင်။ ဢေႃႈ ၼႆႉတေပဵၼ်ႁွင်ႈၼမ်ႉၼေႃႈ ဢၼ်လူင်းၵႂႃႇမိူဝ်ႈၵႆႈ ဢၼ်ႁဝ်းတူၺ်းၼၼ်ႉ။ ဢူဝ်ႈ တၢင်းၼႆႉၵေႃႈမီးထႅင်ႈၼေႃႈ။ တၢင်းၼႆႉၵေႃႈ တူၺ်းလူး။ ဢေႃႈ တူၺ်းလူး တၢင်းဢုၼ်ႇၵေႃႈ လုၵ်ႉၵိၼ်ၶဝ်ႈၵွၼ်ႇၼႃႇ တႄႇဝႃႈပဵၼ်ၼမ်ႉၼႃႇ ၵူႈၵေႃႉ တႄႇဝႃႈၼမ်ႉဢမ်ႇမီးၼႃႇ။ ဢဝ်ပႆယဝ်ႉတူၺ်း ပႅပ်ႈပဵဝ်ႈတူၺ်းလႄႈ။ ဢူၺ်း တူၺ်း တၢင်းၼႆႉၼႃႇ ၵေႃႈယမ်ႉမူတ်းဢႃႈ ၼမ်ႉလႆလူင်းၼႃႇ။ ဢၼ်ၼႆႉၵေႃႈ တေပဵၼ်ၼမ်ႉမၼ်း ၼႆႉ ၼမ်ႉလင်လႆမႃး ဢူဝ်ႈ တႄႉတႄႉ ၼႂ်းတၢင်းပႆၼႆႉ ပဵၼ်ၼမ်ႉမူတ်းယူႇဝႃႈ။ ၼႆႉမႃးလႄႈ ၼႆႉမႃးလႄႈ ၼႆႉၼမ်ႉလႆလူင်းမႃးလႄႈ လင်ၼိူဝ်ဢႃႈ။ ဢၼ်တၢင်းၼိူဝ်ၼႆႉ ၶဝ်ၵေႃႈတေႁဵတ်းဝႆႉၼေႃႈ။ ၼူၼ်ႉ ဝိင်ႈၵႂႃႇထိုင်ၼူၼ်ႉ ၼူၼ်ႉ ၼူၼ်ႉ မႃး ၼႆႉ တၢင်းၼႂ်းၵေႃႈ တေၵႂၢင်ႈထႅင်ႈၼေႃႈ။ တူၺ်းလူး ပႆၶဝ်ႈယၢဝ်းမႃးထိုင်တၢင်းၼႂ်း လိုၵ်ႉၶႅၼ်းၼႃႇၼႃႇ။ မႃးလူႇမႃးဝႆႈလႆႈ ၶဝ်တေပႆၵႂႃႇတူၺ်းသုတ်းသုတ်း။ ဢၼ်ၼႆႉၵေႃႈ တေတြႃး မႃးထိုင်တၢင်းၼႂ်းတူၺ်းလူး ၶဝ်မႃးလိုၵ်ႉဢိတ်းၵႂၢင်ႈၼႆႉၵေႃႈ ဢူဝ်ႈ สวยมากเลยอะ တူၺ်း တၢင်းၼႂ်းၶဝ်ႁဵတ်းဝႆႉ မိူၼ်သူၼ်မွၵ်ႇသူၼ်မၢၵ်ႇၼႃႇ တႄႉၵေႃႈမီးၸဝ်ႈၽြႃး တႄႉလူးႁဵတ်းဝႆႉ မီးၸဝ်ႈၽြႃး ႁဵတ်းဝႆႉၶႅမ်ႉၼႃႇ။ ၼမ်ႉၼႃႇ တူၺ်းလူး ယူႇတၢင်းၼႂ်းၼႆႉ ယၢဝ်းမႃးတၢင်း ၼႆႉ ႁူၺ်း တူၺ်းလူး ဢၼ်ၼႆႉ ၼမ်ႉတူၵ်းမႃး ပိုတ်ႉပိုတ်ႉပတ်ႉပတ်ႉ ဢၼ်ၼႆႉၵေႃႈတူၵ်း ၼႆႉ တူၺ်း ၼမ်ႉမၼ်းဢေႈ လႆ တူၺ်း လႆ ပႅပ်ႇမိူၼ်ပိူၼ်ႈပိုတ်ႇတၢမ်ႇၼႆႉ တူၺ်း ၼမ်ႉယွတ်ႇသႂ်ႇႁူဝ်ၵေႃႈ တူၺ်း ၼႆႉ ႁႂ်ႈယွတ်ႇၵေႃႈ ၼႃႇ တူၺ်း ၶဝ်ႈမႃးတိုၵ်ႉတိုၵ်ႉၵေႃႈ ၼမ်ႉၶႅၼ်းၼမ်ၼႆႉၵေႃႈ ၵႃႈၼႆႉၵေႃႈ ၼႆႉမႃးဢၢပ်ႇဢၼ်ဢေႈ မႃးဢၢပ်ႇဢေႈ ၼႆႉ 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 တူၺ်းၵႂႃႇၼႆႉ မၼ်းၵေႃႈလူႉ ၼမ်ႉမၼ်းဢွၵ်ႇမႃး တူၺ်းလူး။ ဢၼ်ၼႆႉၵေႃႈ တေသုတ်းလႆႈယူႇ ၵူႈၵေႃႉ။ ပၼ်မႃးတူၺ်းလူး မၼ်းတေသုတ်း။ မၼ်းတေၼမ်ႉ တၢင်းၼႆႉၵေႃႈ တေပဵၼ်ၼမ်ႉ တၢင်းၼႆႉၵေႃႈ တေပဵၼ်ၼမ်ႉ။ ဢေႃႈ သုတ်းၵၼ်ယဝ်ႉဝႃႈ ၵူႈၵေႃႉ မႃးၵႂႃႇတူၺ်းလူး။ သုတ်းၵၼ်ယဝ်ႉဝႃႈ ၵူႈၵေႃႉ။ ၵေႃႈတၢင်းၼႂ်းၶဝ်ၵေႃႈ တိုၵ်ႉႁဵတ်းၶဝ်ႈဝႃႈၼႃႇ။ ၶဝ်တိုၵ်ႉႁဵတ်းၼႃႇ ၶဝ်ၵေႃႈပႆႇပၼ်ၵူၼ်းၶဝ်ႈၼေႃႈ။ ၼမ်ႉၼၼ်ႉတႄႉ ဢွၵ်ႇၵႃႈလႂ်မႃးတႄႉ ဢမ်ႇႁူႉၼႆႉ ယူႇတၢင်းၼႆႉဢွၵ်ႇမႃး။ ဢၼ်ၼႆႉၵေႃႈ လိုၵ်ႉ ယူႇၵေႃႈ ၵႂႃႇတိုၵ်ႉတိုၵ်ႉ တႄႉ တေမီးထႅင်ႈတၢင်းဢွၵ်ႇၼႆႉၼေႃႈ။ ပေႃးဝႃႈထမ်ႈဢၼ်ၼႆႉၵေႃႈ ၶဝ်ႈမႃးလိုၵ်ႉၼႃႇၼႃႇ။ ၼႆႉ ၼမ်ႉၵေႃႈ ဢွၵ်ႇမႃးတၢင်းၼႆႉၼႆႉ။ ႁူဝ်ၼႆႉ ဢမ်ႇႁူႉၼေႃႈ ႁူဝ်ယူႇၵႃႈလႂ်ၼႆႉ ဢမ်ႇႁူႉ။ ႁႃး။ သုတ်းဢၼ်ၼႆႉ ၵူၵေႃႈ ပေႃးၶဝ်ႈမႃးတၢင်းၼႂ်း တေၵႂၢင်ႈဢႃႈ။ ယုမ်ႇထုၼ်းဢႃႈ တယႃႇထၢႆႇၼႆႉ။ ၼႆႉၵေႃႈ သုတ်းယဝ်ႉၼေႃႈ ၵူၵေႃႉ ပႆဢွၵ်ႇမႃးၶိုၼ်းယဝ်ႉဢႃႈ ၼႃႇ ပႆဢွၵ်ႇမႃးၶိုၼ်းယဝ်ႉ။ ဢၼ်ၼႆႉၵေႃႈ တေပဵၼ်ထမ်ႈၸၢင်ႉၶႃႈၼေႃႈ ထမ်ႈၸၢင်ႉ ထမ်ႈၸၢင်ႉႁူဝ်ပူင်း။ ဢွၵ်ႇမႃးၶိုၼ်းဢဝ်ၵေႃႈ ၼႃႈၽၢၵ်ႇၵေႃႈၵႂၢင်ႈၵၼ်ၼႃႇၼႆႉ မႃးၵေႃႈသိုဝ်ႉၼႃႇၵၼ် ၼႆႉမႃးသိုဝ်ႉမၢၵ်ႇၼမ်ႉၵၼ် ၵႂၢင်ႈၵႂႃႇ ၼႆႉတၢင်းၼွၵ်ႈ။ ၼႆႉမၢၵ်ႇၼမ်ႉတဝ်ႈဢီႈသင်ဝႃႈၼႆႉ။ ႁႃး။ မၢၵ်ႇဢႃႇပႃႇယဝ်ႉ။ မၢၵ်ႇၼမ်ႉတဝ်ႈ ၼႆႉတၢင်းၶဝ်ႈ။ ႁႃး။ တႄႉ ၵူၼ်းၼမ်။ ဝႃႈလႄႈ ၼႃႈ တၢင်းၼၢင်း ၼႆႉၵူႈၵေႃႉ ၼႆႉၵေႃႈ တေပဵၼ်ၼမ်ႉၼေႃႈ ၼမ်ႉဢၼ်ၼႂ်းထမ်ႈ လႆလူင်းမႃးၼၼ်ႉ ၼမ်ႉၵေႃႈသႂ် ႁႂ်ႈပေႃးၶဵဝ်ၼႆႉ ၵူႈၵေႃႉ။ တၢင်းၼႆႉၵေႃႈ တၢင်းၼႆႉတႄႉ ပဵၼ်ၼမ်ႉႁွင်ႈယူႇ တၢင်းၼႆႉတႄႉ ပဵၼ်ၼမ်ႉၼႂ်းထမ်ႈၼႃႇ မၼ်းၽၢႆႇဢုၼ်ႇၼႆႉ တေပဵၼ်ၼမ်ႉၼႂ်းထမ်ႈဢွၵ်ႇမႃး။ တႄႉၵေႃႈ ၼႆႉတႄႉ ၸႂ်ႈၼမ်ႉၼႂ်းထမ်ႈယူႇ။ ဢၼ်ၼႆႉၵေႃႈ တေမိူဝ်းၶႃႈ ၵူႈၵေႃႉ ၵႂႃႇလႄႇမိူင်းၼၢႆးမႃး ၵႂႃႇလႄႇမိူင်းၼၢႆးမႃးၵေႃႈ ပူၼ်ႉမႃး ယဝ်ႉၵေႃႈ မႃးတွင်ႇၵျီးၼေႃႈ တေမိူဝ်းဝၢၼ်ႈႁႆးၵႆႇ ၵေႃႈမႃးဝႄႉထမ်ႈၸၢင်ႉ။